မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇ ၼႂ်းမိူင်းၼွၵ်ႈမိူင်းသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းယိပ်းၵွင်ႈၵၢင်ႇဢူၺ်းလီၸဵတ်းၸုမ်းလႄႈ NSPNG ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇ။ ႁူဝ်ၶေႃႈၶၢဝ်ႇထီႉသွင် ထရမ်ႉ လွၵ်ႇငိုတ်ႈဝႃႈ သင်ဝႃႈၸုမ်းႁူႇတီႇၶဝ် ႁႄႉႁၢမ်ႈတႃႈႁိူဝ်းသၢဝ်းတီးယႃးၼႆၸိုင် တေယိုဝ်းပႃးၸုမ်းၶဝ် ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၸုမ်းယိပ်းၵွင်ႈၵၢင်ႇဢူၺ်းလီၸဵတ်းၸုမ်းလႄႈ NSPNG ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇၼႆ ၸွမ်းၵၼ်ၶႃႈ။ တႄႇၼႂ်းဝၼ်းထီႉ 20 ထိုင် 21 လိူၼ်ၸူႇလၢႆႇ 2026 ၸုမ်းဢူၺ်းလီ EAO ၸဵတ်းၸုမ်းလႄႈ ၸုမ်းၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် NSPNG ႁူပ်ႉထူပ်းဢုပ်ႇဢူဝ်းၵၼ် ၶၢဝ်းတၢင်း 2 ဝၼ်း တီႈၼေႇပျီႇတေႃႇ။ သွင်ၽၢႆႇလႆႈႁူမ်ႈၵၼ်ထတ်းသၢင် ၶၵ်ႉတွၼ်ႈၵၢၼ်ငမ်းယဵၼ် ၸဵမ်ၸိူဝ်းၼႆႉ။ ၽၢႆႇၸုမ်းဢူၺ်းလီၸဵတ်းၸုမ်း EAO ၸိူဝ်းလူင်းလၢႆးမိုဝ်း NCA မီးၸဝ်ႈသိုၵ်းလူင်ၸၢႆးငိုၼ်း RCSS ဢွၼ်ႁူဝ်ၶဝ်ႈဢုပ်ႇဢူဝ်း။ ၼႂ်းၼၼ်ႉ မီးၽူႈၶဝ်ႈပႃးၸွမ်း မိူၼ်ၼင်ႇ ၵႅမ်ၸွမ်ႁၢၼ် သေႃးၵျေႃႇၺုၼ်ႉ KPC၊ ၼၢႆးဢွင်ႇမႃႉငႄး NMSP၊ ၵႅမ်ၸွမ်ႁၢၼ် သေႃးၸဵင်ႇဝိၼ်း DKBA၊ မဵဝ်းဝိၼ်း ၸႃႇယႃႇၵူတ်ႉ LDU၊ ၼၢင်းသေႃးမျႃႉတၼ်ႇတႃႇ ALP၊ ၼၢင်းယဵၼ်ယဵၼ်ၸူဝ်း PNLO ၸိူဝ်းၼႆႉ။ ၽၢႆႇၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် NSPNG ၵေႃႈ မီးၸဝ်ႈသိုၵ်းလူင် ယႃႇပေႉ ဢွၼ်ႁူဝ်၊ ႁူဝ်ပဝ်ႈ NSPNG ၸွမ်သိုၵ်းမိၼ်းၼၢႆႇ၊ ၸဝ်ႈသိုၵ်းလူင် ဝုၼ်ႇၼႃႉဢွင်ႇ ၵႅမ်ၽူႈၼမ်းလႄႈ ၽူႈၶဝ်ႈပႃးထႅင်ႈ ၵဝ်ႈၵေႃႉ ႁူမ်ႈ 12 ၵေႃႉၼႆယဝ်ႉ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းပွၵ်ႈၵမ်းၼႆႉ တင်းသွင်ၽၢႆႇလႆႈထတ်းသၢင်ၼိူဝ်ၶၵ်ႉၵၢၼ်ငမ်းယဵၼ်လႄႈ ဢုပ်ႇဢူဝ်းပႃးၵၢၼ်ငၢၼ်းဢၼ်တေႁဵတ်းသၢင်ႈၵႂႃႇ ၶၢဝ်းတၢင်းမိူဝ်းၼႃႈ ဢဝ်ၶေႃႈမၢႆတွင်း ၶေႃႈႁူမ်ႈတုမ်ပၢင်ၵုမ်သေ လူင်းလၢႆးမိုဝ်းႁူမ်ႈၵၼ်ၵႂႃႇ ဝႃႈၼႆၶႃႈဢေႃႈ။ တေလႆႈဝႃႈ ၵွပ်ႈပိူဝ်ႈလူင်းလၢႆးမိုဝ်း NCA ဝႆႉလႄႈ ၵူၼ်းဝၢၼ်ႈၵူၼ်းမိူင်းႁဝ်း လႆႈယူႇသႃႇလူမ်ၸႂ်မႃးၼႆၵေႃႈ ဝႃႈလႆႈၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ထရမ်ႉ လွၵ်ႇငိုတ်ႈဝႃႈ သင်ဝႃႈၸုမ်းႁူႇတီႇၶဝ် ႁႄႉႁၢမ်ႈတႃႈႁိူဝ်းသၢဝ်းတီးယႃးၼႆၸိုင် တေယိုဝ်းပႃးၸုမ်းၶဝ်ၼႆ ၸွမ်းၵၼ်ၶႃႈ။ ၸွမ်းပွင်ႇၸိုင်ႈတူၼ်ႈၼႆႉ ထရမ်ႉ လွၵ်ႇငိုတ်ႈဝႃႈ သင်ဝႃႈၸုမ်းလုၵ်ႉၽိုၼ်ႉၼႂ်းမိူင်းယေႇမႅၼ်ႇ ႁူႇတီႇၶဝ် ႁဵတ်းၸွမ်းၶေႃႈလွၵ်ႇငိုတ်ႈ ဢၼ်ၶဝ်လၢတ်ႈဝႃႈ တေႁႄႉႁၢမ်ႈတႃႈႁိူဝ်းသၢဝ်းတီးယႃးၼၼ်ႉၼႆၸိုင် တေယိုဝ်းပႃးၸုမ်းၶဝ်ၼႆယဝ်ႉ။ ၽူႈမီးပုၼ်ႈၽွၼ်းၽၢႆႇသိုဝ်ႇၶၢဝ်ႇ ၸုမ်းႁူႇတီႇၵေႃႉၼိုင်ႈလၢတ်ႈဝႃႈ မိူဝ်ႈဢွၼ်တၢင်း ၶဝ်လႆႈလွၵ်ႇငိုတ်ႈဝႃႈ တၢင်းဢွၵ်ႇပၢင်ႇလၢႆႇလႅင် ၽၢႆႇႁွင်ႇ ဢၼ်ပဵၼ်သၢႆၼမ်ႉႁေႃးမုတ်ႉၼၼ်ႉ တေဢိုတ်းႁပ်းပႅတ်ႈ တႃႈႁိူဝ်းသၢဝ်းတီးယႃးတင်းမူတ်း။ ၸုမ်းလုၵ်ႉၽိုၼ်ႉႁူႇတီႇ ဢၼ်ပဵၼ်ဢူၺ်းလီဢီႇရၢၼ်ႇ ယူႇၼႂ်းမိူင်းယေႇမႅၼ်ႇၼၼ်ႉ ပိုၼ်ၽၢဝ်ႇဝႃႈ တေႁႄႉႁၢမ်ႈတပ်ႉၼမ်ႉမိူင်းသၢဝ်းတီးယႃးသေ ပိုတ်ႇၼႃႈသိုၵ်းမႂ်ႇ ဢၼ်တေၸၢင်ႈတိုၵ်းတေႃးဢမေႇရိၵၢၼ်ႇ ဢၼ်တိုၵ်းတေႃးၵၼ်တင်းဢီႇရၢၼ်ႇဝႆႉၼၼ်ႉလႄႈ တေလွၵ်ႇငိုတ်ႈႁႅင်းၾႆးၾႃႉ လႄႈ ၵၢၼ်ၵႃႉၶၢႆသေ ပဵၼ်လွင်ႈလွၵ်ႇငိုတ်ႈလုမ်ႈၾႃႉ ဢၼ်ပူၼ်ႉလိူဝ်ဝႆႉ ဝႃႈၼႆ။ ၸုမ်းၽွမ်ႉႁူမ်ႈ ဢၼ်သၢဝ်းတီးယႃးဢွၼ်ႁူဝ်ဝႆႉၼၼ်ႉ တွပ်ႇထဵင်ၶေႃႈပိုၼ်ၽၢဝ်ႇ ၸုမ်းႁူႇတီႇၶဝ်သေ လၢတ်ႈဝႃႈ တေတုမ်ႉတွပ်ႇႁၢဝ်ႈႁႅင်း လွင်ႈဢၼ်ၶဝ်ယိုဝ်းၼၼ်ႉသေ တေတႄႇၽႅၼ်ၵၢၼ်တႃႇၵႅတ်ႇၶႄ ႁိူဝ်းသၢဝ်းတီးယႃး ဢၼ်လတ်းၽၢၼ်ႇသၢႆၼမ်ႉႁေႃးမုတ်ႉၼၼ်ႉ။ သၢႆၼမ်ႉႁေႃးမုတ်ႉၼႆႉ ပဵၼ်မႃးသဵၼ်ႈတၢင်းဢၼ်လမ်ႇလွင်ႈ တႃႇမိူင်းသၢဝ်းတီးယႃး တေႃႉသူင်ႇၼမ်ႉမၼ်းမဵၼ်ဢွၵ်ႇမိူင်း ယွၼ်ႉဝႃႈ ဢီႇရၢၼ်ႇဢိုတ်းႁပ်းသၢႆၼမ်ႉႁေႃးမုတ်ႉ ႁႂ်ႈမီးၽွၼ်းလီ ၽွင်းမိူဝ်ႈတိုၵ်းတေႃးဢမေႇရိၵၢၼ်ႇ။ ပေႃးဢိုတ်းပႅတ်ႈသၢႆၼမ်ႉပၢင်ႇလၢႆႇၼႆၸိုင် တေႁဵတ်းႁႂ်ႈၼမ်ႉမၼ်းမဵၼ်သၢဝ်းတီးယႃး ဢမ်ႇၸၢင်ႈထိုင်လႆႈ ၼႂ်းလွၵ်းၵၢတ်ႇလုမ်ႈၾႃႉသေ တေတတ်းပႅတ်ႈၼမ်ႉမၼ်းမဵၼ်လုမ်ႈၾႃႉ မွၵ်ႈၸဵတ်းဝၢၵ်ႈ။ လွင်ႈဢၼ်ဢီႇရၢၼ်ႇႁႄႉႁၢမ်ႈသၢႆၼမ်ႉႁေႃးမုတ်ႉၼၼ်ႉ ႁဵတ်းႁႂ်ႈႁႅင်းၾႆးၾႃႉ ဢၼ်ၸႂ်ႉတိုဝ်းၼႂ်းလုမ်ႈၾႃႉ လႆႈလူတ်းယွမ်းၵႂႃႇ မွၵ်ႈ 10 ဝၢၵ်ႈယဝ်ႉ။ ၽွင်းၼၼ်ႉ တပ်ႉသိုၵ်းဢမေႇရိၵၢၼ်ႇၶဝ်ၵေႃႈ လႆႈယိုဝ်းသႂ်ႇသုၼ်ၵၢင်ၵၢၼ်သိုၵ်းဢီႇရၢၼ်ႇ တီႈၵဵပ်းတရူၼ်း ဢိၵ်ႇပႃး တီႈၵဵပ်းၶိူင်ႈၵွင်ႈၵၢင်ႇလႄႈ တပ်ႉႁိူဝ်းဢီႇရၢၼ်ႇ ပႃးထႅင်ႈလၢႆလၢႆတီႈ တင်းၼမ်တင်းလၢႆ။ ၸုမ်းၶႅၼ်ႇတၵွၼ်ႇၵေႃႈ လၢတ်ႈဝႃႈ ၼႂ်းၶၢဝ်းတၢင်း 3 လိူၼ်ပူၼ်ႉမႃးၼႆႉ ဢီႇရၢၼ်ႇလႆႈယိုဝ်းႁိူဝ်းတၢင်ႇၵုၼ်ႇ 30 လမ်းလိူဝ်လိူဝ် တီႈၼႂ်းသၢႆၼမ်ႉႁေႃးမုတ်ႉၼႆယဝ်ႉ။ မိူင်းၶူဝ်ႇဝဵတ်ႉလႄႈ ၵျေႃးတႅၼ်း ပႃးရဵၼ်းၶဝ်တႄႉ လၢတ်ႈဝႃႈ ၶဝ်ႁႄႉႁၢမ်ႈလႆႈမၢၵ်ႇၼူၾႆးလႄႈ ႁိူဝ်းမိၼ်တရူၼ်း ဢၼ်ဢမ်ႇမီးၵူၼ်းၶီႇၶွင်ဢီႇရၢၼ်ႇ ဢၼ်လုၵ်ႉတီႈမိူင်းဢီႇရၢၼ်ႇၼၼ်ႉမႃးတင်းၼမ် ဝႃႈၼႆၶႃႈဢေႃႈ။ ၸုမ်းႁူႇတီႇၼႆႉၵေႃႈ ယၢမ်ႈမီးပၼ်ႁႃၵၼ်တင်းမိူင်းဢိတ်ႇသရေးမႃးပွၵ်ႈၼိုင်ႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူင်းဢိတ်ႇသရေးၼႆႉ ၸၼ်ဢဝ်ဢမေႇရိၵၢၼ်ႇမႃးၶဝ်ႈပၢင်တိုၵ်းလႆႈလႄႈ တေလႆႈဝႃႈပဵၼ်ၼမ်ႉၵတ်ႉဢိတ်ႇသရေး ဢၼ်ၶိုၵ်ႉၶႅမ်ႉဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ပၢင်တိုၵ်းဢီႇရၢၼ်ႇလႄႈဢမေႇရိၵၢၼ်ႇၼႆႉ ႁဵတ်းႁႂ်ႈဢမေႇရိၵၢၼ်ႇ လႆႈၸႂ်ႉငိုၼ်းၽိူမ်ႉထႅမ်ၼႂ်းၵၢၼ်သိုၵ်းၶိုၼ်ႈမႃးထႅင်ႈတင်းၼမ်ၼႆၶႃႈ။